တွၼ်ႈထမ်းတြႃး ဢၼ်ဝႅတ်ႉလွမ်ႉ ဢၼ်ၵမ်ႉၸွႆႈ တႃႇႁႂ်ႈပွင်ႇၸႂ် ၽဝသေႃးတႃႇပၼ်ႇလႆႈ ၵူၺ်းၵႃႈ ဢမ်ႇၸီႉၸၢင်ႈၸူးၵမ်းသိုဝ်ႈ။ ဢရိယမၵ်ႉၵင်ႇပႅတ်ႇပိူင်။ ၸဝ်ႈႁဝ်းၶဝ်ဢိူၺ်း ဢရိယသၸ်ႉၸႃႇ ဢၼ်ပဵၼ်သဵၼ်ႈတၢင်းတႃႇတိုဝ်းၵမ် ဢၼ်ႁဵတ်းႁႂ်ႈတုၵ်ႉၶလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ပဵၼ်သဵၼ်ႈတၢင်းတိုဝ်းၵမ်မုၼ်မျၢတ်ႈ ဢၼ်ၶဝ်ႈပႃးဝႆႉ ဢင်ႇၵႃႇပႅတ်ႇပိူင်ၼႆႉၼၼ်ႉယဝ်ႉ။ သဵၼ်ႈတၢင်းတိုဝ်းၵမ်မုၼ်မျၢတ်ႈ ဢၼ်ၶဝ်ႈပႃးဝႆႉ ဢင်ႇၵႃႇပႅတ်ႇပိူင် ဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ သမ်ႇမႃႇတိတ်ႉထိ၊ သမ်ႇမႃႇသင်ႇၵပ်ႉပ၊ သမ်ႇမႃႇဝႃႇၸႃႇ၊ သမ်ႇမႃႇၵမ်ႇမၼ်ႇတ၊ သမ်ႇမႃႇဢႃႇၸီႇဝ၊ သမ်ႇမႃႇဝႃႇယႃႇမ၊ သမ်ႇမႃႇသတိ၊ သမ်ႇမႃႇသမႃႇထိ ၸိူဝ်းၼႆႉယဝ်ႉ။ ၸဝ်ႈၶဝ်ဢိူၺ်း သမႃႇထိ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း တၢင်းႁူႉဢၼ်လႂ် ပဵၼ်တၢင်းႁူႉတီႈၼႂ်းတုၵ်ႉၶ၊ ပဵၼ်တၢင်းႁူႉတီႈၼႂ်းငဝ်ႈငၢၼ်ႇတူၼ်တေႃ ဢၼ်ႁဵတ်းႁႂ်ႈတုၵ်ႉၶၵိူတ်ႇပဵၼ်မႃး၊ ပဵၼ်တၢင်းႁူႉတီႈၼႂ်းလွင်ႈလပ်းမွတ်ႇတုၵ်ႉၶ၊ ပဵၼ်တၢင်းႁူႉတီႈၼႂ်းသဵၼ်ႈတၢင်းတိုဝ်းၵမ် ႁႂ်ႈထိုင်တီႈ တုၵ်ႉၶလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ၼႆႉႁဝ်းႁွင်ႉဝႃႈ သမ်ႇမႃႇတိတ်ႉထိယဝ်ႉ။ ၸဝ်ႈၶဝ်ဢိူၺ်း သမ်ႇမႃႇသင်ႇၵပ်ႉပ ဢၼ်ဝႃႈ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း တၢင်းဝူၼ်ႉတီႈၼႂ်းလွင်ႈဢွင်ႇပူၼ်ႉၵႃႇမ၊ တၢင်းဝူၼ်ႉတီႈၼႂ်းလွင်ႈဢမ်ႇပွင်ႁၢႆႉ၊ တၢင်းဝူၼ်ႉတီႈၼႂ်းလွင်ႈဢမ်ႇမိပ်ႇငႅၼ်းတဵၵ်းႁႂ်ႈပိူၼ်ႈလႆႈၶၼ်ၸႂ်ၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ၼႆႉႁဝ်းႁွင်ႉဝႃႈ သမ်ႇမႃႇသင်ႇၵပ်ႉပယဝ်ႉ။ ၸဝ်ႈၶဝ်ဢိူၺ်း သမ်ႇမႃႇဝႃႇၸႃႇ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ငိူင်ႉဝႄႈလွင်ႈလၢတ်ႈၵႂၢမ်းသေႃႇယွင်ႈသူၼ်း ႁႂ်ႈပိူၼ်ႈၽိတ်းၽႅၵ်ႇတႅၵ်ႇငၢၵ်ႈၵၼ်၊ ငိူင်ႉဝႄႈလၢတ်ႈၵႂၢမ်းၵႅမ်၊ ငိူင်ႉဝႄႈလွင်ႈလၢတ်ႈၵႂၢမ်းလူမ်းလၢႆၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ၼႆႉႁဝ်းႁွင်ႉဝႃႈ သမ်ႇမႃႇဝႃႇၸႃႇယဝ်ႉ။ ၸဝ်ႈၶဝ်ဢိူၺ်း သမ်ႇမႃႇၵမ်ႇမၼ်ႇတ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း ၸေႇတၼႃႇ လွင်ႈတင်ႈၸႂ်ငိူင်ႉဝႄႈၵၢၼ်ပႃႇၼႃႇတိပၢတ်ႈ၊ ငိူင်ႉဝႄႈၵၢၼ်ဢတိၼ်ႇၼတႃႇၼ၊ ငိူင်ႉဝႄႈၵၢၼ်ၵႃႇမေႇသုမိတ်ႉသႃႇၸရႃႇၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ၼႆႉႁဝ်းႁွင်ႉဝႃႈ သမ်ႇမႃႇၵမ်ႇမၼ်ႇတယဝ်ႉ။ ၸဝ်ႈၶဝ်ဢိူၺ်း သမ်ႇမႃႇဢႃႇၸီႇဝ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း ဢရိယသႃႇဝၵ တီႈၼႂ်းသႃႇသၼႃႇၼႆႉ တိုတ်းပႅတ်ႈလွင်ႈၵၢၼ်ႁႃလဵင်ႉသၢႆၸႂ်ၽိတ်း ဢဝ်ၸွမ်းလၢႆးဢၼ်ထုၵ်ႇမႅၼ်ႈသေ ႁႃလဵင်ႉသၢႆၸႂ်ၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ၼႆႉႁဝ်းႁွင်ႉဝႃႈ သမ်ႇမႃႇဢႃႇၸီႇဝယဝ်ႉ။ ၸဝ်ႈၶဝ်ဢိူၺ်း သမ်ႇမႃႇဝႃႇယႃႇမ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း ၸဝ်ႈရႁၢၼ်း တီႈၼႂ်းသႃႇသၼႃႇၼႆႉ ပူၵ်းတိုၼ်ႇတၢင်းႁၢၼ်ႉၸႂ် ၸိုၼ်ႈၸႂ် ၶတ်းၸႂ် ပၢမ်ႉၸႂ် တင်ႈၸႂ်ဝႆႉ ပုၼ်ႈတႃႇႁႄႉႁၢမ်ႈဢၵုသူဝ်ႇ ဢၼ်ႁဵတ်းပၢပ်ႇမိူၵ်ႈမႂ်ႈတင်းလၢႆ ဢၼ်ပႆႇၵိူတ်ႇၶိုၼ်ႈမီးမႃးၼၼ်ႉ ဢမ်ႇပၼ်ႁႂ်ႈမၼ်းလႆႈၵိူတ်ႇၶိုၼ်ႈမီးမႃး။ ပူၵ်းတိုၼ်ႇတၢင်းႁၢၼ်ႉၸႂ် ၸိုၼ်ႈၸႂ် ၶတ်းၸႂ် ပၢမ်ႉၸႂ် တင်ႈၸႂ်ဝႆႉ ပုၼ်ႈတႃႇတိုတ်းထွၼ်ပႅတ်ႈဢၵုသူဝ်ႇ ဢၼ်ပဵၼ်ပၢပ်ႇမိူၵ်ႈမႂ်ႈတင်းလၢႆ ဢၼ်ၵိူတ်ႇၶိုၼ်ႈမီးမႃးယဝ်ႉၼၼ်ႉ ႁႂ်ႈမၼ်းႁၢႆလၢႆၵႂႃႇ။ ပူၵ်းတိုၼ်ႇတၢင်းႁၢၼ်ႉၸႂ် ၸိုၼ်ႈၸႂ် ၶတ်းၸႂ် ပၢမ်ႉၸႂ် တင်ႈၸႂ်ဝႆႉ ပုၼ်ႈတႃႇႁႂ်ႈၵုသူဝ်ႇတင်းလၢႆ ဢၼ်ပႆႇၵိူတ်ႇၶိုၼ်ႈမီးမႃးၼၼ်ႉ ႁႂ်ႈမၼ်းၵိူတ်ႇၶိုၼ်ႈမီးမႃး။ ပူၵ်းတိုၼ်ႇတၢင်းႁၢၼ်ႉၸႂ် ၸိုၼ်ႈၸႂ် ၶတ်းၸႂ် ပၢမ်ႉၸႂ် တင်ႈၸႂ်ဝႆႉ ပုၼ်ႈတႃႇႁႂ်ႈၵုသူဝ်ႇတင်းလၢႆ ဢၼ်ၵိူတ်ႇၶိုၼ်ႈမီးမႃးယဝ်ႉၼၼ်ႉ ႁႂ်ႈမၼ်းယိုၼ်းယၢဝ်း ဢမ်ႇႁူင်ႇဢမ်ႇႁၢႆ ႁႂ်ႈမၼ်းၼေႃႇမုၼ်းၼမ်ၼမ် ႁႂ်ႈတဵမ်ထူၼ်ႈ ႁႂ်ႈၽႄႈတိူၼ်း ႁႂ်ႈတဵမ်ၶွပ်ႇၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ၼႆႉႁဝ်းႁွင်ႉဝႃႈ သမ်ႇမႃႇဝႃႇယႃႇမ လွင်ႈၶတ်းၸႂ်ထုၵ်ႇမႅၼ်ႈယဝ်ႉ။ ၸဝ်ႈၶဝ်ဢိူၺ်း သမ်ႇမႃႇသတိ လွင်ႈၶုၵ်းၸႂ်လႆႈထုၵ်ႇမႅၼ်ႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း ၸဝ်ႈရႁၢၼ်း တီႈၼႂ်းသႃႇသၼႃႇၼႆႉ ပဵၼ်ၽူႈၸွမ်းၶႆႈၸႂ် ႁၼ်တူဝ်ၵႃႇယ တီႈၼႂ်းတူဝ်ၵႃႇယယူႇသေ မီးတၢင်းၶတ်းၸႂ် ဢၼ်ပဵၼ်ၶိူင်ႈၽဝ်ၵိလေႇသႃႇ မီးသမ်ႇပၸၺ်ႇၺ မီးတၢင်းသတိသေ ၸၼ်ဢဝ်လွင်ႈယိၼ်းလီ ဢၽိတ်ႉသႃႇလႄႈ လွင်ႈယိၼ်းႁၢႆႉ တေႃးမၼတ်ႉသ တီႈၼႂ်းလူၵ်ႈဢွၵ်ႇပႅတ်ႈလႆႈ။ ပဵၼ်ၽူႈၸွမ်းၶႆႈၸႂ်ႁၼ်ဝေႇတၼႃႇ တီႈၼႂ်း ဝေႇတၼႃႇတင်းလၢႆယူႇသေ မီးတၢင်းၶတ်းၸႂ် ဢၼ်ပဵၼ်ၶိူင်ႈၽဝ်ၵိလေႇသႃႇ မီးသမ်ႇပၸၺ်ႇၺ မီးတၢင်းသတိသေ ၸၢၼ်ဢဝ်လွင်ႈယိၼ်းလီလႄႈ လွင်ႈယိၼ်းႁၢႆႉ တီႈၼႂ်းလူၵ်ႈဢွၵ်ႇပႅတ်ႈလႆႈ၊ ပဵၼ်ၽူႈၸွမ်းၶႆႈၸႂ်ႁၼ် တီႈၼႂ်းၸႂ်ယူႇသေ မီးတၢင်းၶတ်းၸႂ် ဢၼ်ပဵၼ်ၶိူင်ႈၽဝ်ၵိလေႇသႃႇ မီးသမ်ႇပၸၺ်ႇၺ မီးတၢင်းသတိသေ ၸၢၼ်ဢဝ်လွင်ႈယိၼ်းလီလႄႈ လွင်ႈယိၼ်းႁၢႆႉ တီႈၼႂ်းလူၵ်ႈဢွၵ်ႇပႅတ်ႈလႆႈၼၼ်ႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း ၼႆႉႁဝ်းႁွင်ႉဝႃႈ သမ်ႇမႃႇသတိ လွင်ႈၶုၵ်းၸႂ်လႆႈထုၵ်ႇမႅၼ်ႈ။ ၸဝ်ႈႁဝ်းၶဝ်ဢိူၺ်း သမ်ႇမႃႇသမႃႇထိ လွင်ႈတင်ႈၸႂ်ၼိမ်ထုၵ်ႇမႅၼ်ႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈႁဝ်းၶဝ်ဢိူၺ်း ၸဝ်ႈရႁၢၼ်း တီႈၼႂ်းသႃႇသၼႃႇၼႆႉ မီးၸႂ်ငမ်းယဵၼ် တီႈၼႂ်းၵႃႇမတင်းလၢႆ ငမ်းယဵၼ်ၼႂ်းဢၵုသူဝ်ႇတင်းလၢႆယဝ်ႉသေ ၶဝ်ႈထိုင်ၸၼ်ႇတီႈၼိုင်ႈ ဢၼ်မီးဝိတၵ ဝိၸႃႇရ ပီႇတိလႄႈ သုၶ ဢၼ်ၵိူတ်ႇၶိုၼ်ႈမီးမႃးၸွမ်းလွင်ႈၽိတ်ႈယဵၼ်သေ ယူႇသဝ်းယူႇ။ ၵွပ်ႈဝိတၵ ဝိၸႃႇရ ငမ်းယဵၼ်လူင်းယဝ်ႉလႄႈ မၼ်းၸဝ်ႈ ၶဝ်ႈထိုင်ၸၼ်ႇတီႈသွင် ဢၼ်ႁဵတ်းႁႂ်ႈၸႂ်ၸိုၼ်ႈသႂ်တၢင်းၼႂ်း ႁႂ်ႈသမႃႇထိၼိမ်ပဵၼ်ဢၼ်လဵဝ် ၽုတ်းၶိုၼ်ႈမႃးသေ ဢမ်ႇမီးဝိတၵ ဝိၸႃႇရ မီးၵႃႈပီႇတိလႄႈ သုၶ လၢႆလၢႆၵူၺ်းယဝ်ႉသေ ယူႇသဝ်းယူႇ။ ၵွပ်ႈပီႇတိၸၢင်ႁၢႆၵႂႃႇလႄႈ မၼ်းၸဝ်ႈပဵၼ်ၽူႈယၵ်ႉၼိမ်ယူႇယဝ်ႉ။ မီးသတိ မီးသမ်ႇပၸၺ်ႇၺလႄႈ လႆႈၸမ်ပူၺ်ထိုင် သုၶသိူဝ်းသႃႇ ၸွမ်းၼႃႇမၵႃႇယယူႇသေ တၵ်းၶဝ်ႈထိုင်ၸၼ်ႇတီႈသၢမ် ၸၼ်ႇဢၼ်ဢရိယႃႇၸဝ်ႈၶဝ် ယုၵ်ႉယွင်ႈဢၢမ်းၸဝ်ႈၽူႈဢၼ် ၶဝ်ႈထိုင်မၼ်းၼၼ်ႉဝႃႈ ပဵၼ်ၽူႈၼိမ်ၸိုင်ႈယူႇလႆႈ မီးသတိ မီးသုၶသိူဝ်းသႃႇသေယဝ်ႉ ယူႇသဝ်းယူႇ။ ၵွပ်ႈပိူဝ်ႈတိုတ်ႉပႅတ်ႈလႆႈ သုၶလႄႈ တုၵ်ႉၶ ပႃးၸဵမ် သေႃးမၼတ်ႉသလႄႈ တေႃးမၼတ်ႉသ ဢၼ်ပူၼ်ႉမႃးၼၼ်ႉယဝ်ႉလႄႈ မၼ်းၸဝ်ႈၶဝ်ႈထိုင်ၸၼ်ႇတီႈသီႇ ဢၼ်ဢမ်ႇမီးတုၵ်ႉၶလႄႈ သုၶယဝ်ႉသေ မီးၵႃႈသတိဢၼ်ၸိုၼ်ႈသႂ် မီးၵႃႈသတိဢၼ်ၸိုၼ်ႈသႂ် ၵွပ်ႈဢုပဵၵ်ႉၶႃႇၼၼ်ႉၵူၺ်းယဝ်ႉသေ ယူႇသဝ်းယူႇၼၼ်ႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း ၼႆႉႁဝ်းႁွင်ႉဝႃႈ သမ်ႇမႃႇသမႃႇထိ လွင်ႈတင်ႈၸႂ်ၼိမ်ထုၵ်ႇမႅၼ်ႈယဝ်ႉ။ ၸဝ်ႈႁဝ်းၶဝ်ဢိူၺ်း ၸိူဝ်းၼႆႉယဝ်ႉ ႁွင်ႉဝႃႈ သဵၼ်ႈတၢင်းတိုဝ်းၵမ်မုၼ်မျၢတ်ႈ ဢၼ်ၶဝ်ႈပႃးဝႆႉ ဢင်ႇၵႃႇပႅတ်ႇပိူင် ဢၼ်ဝႃႈၼၼ်ႉယဝ်ႉ။ ၶေႃႈၵႂၢမ်းဢၼ်ႁွင်ႉတၢင်တႅၼ်း ၽူႈပဵၼ်သေႃးတႃႇပၼ်ႇ။ ၸဝ်ႈႁဝ်းၶဝ်ဢိူၺ်း ဢရိယႃႇသႃႇဝၵ ၽူႈႁၼ်ပွင်ႇၸႅင်ႈထိုင် ငဝ်ႈငႃႇလွင်ႈတၢင်းၵိူတ်ႇပဵၼ်မီးမႃးလႄႈ လွင်ႈလပ်းမွတ်ႇလူၵ်ႈလေႃးၵ ၸွမ်းၼင်ႇပိူင်ပဵၼ် သၽေႃးထုၵ်ႇမႅၼ်ႈၸိုဝ်ႈၸႂ်ႈတႄႉမၼ်း ၼင်ႇၼႆမိူဝ်ႈလႂ်ၵေႃႈ မိူဝ်ႈၼၼ်ႉ ႁဝ်းႁွင်ႉဢရိယႃႇသႃႇဝၵၼႆႉဝႃႈ ပဵၼ်ၽူႈမီးတိတ်ႉထိတဵမ်ထူၼ်ႈၼႆၽွင်ႈ၊ ပဵၼ်ၽူႈမီးတတ်ႉသၼတဵမ်ထူၼ်ႈၼႆၽွင်ႈ၊ ပဵၼ်ၽူႈမႃးထိုင်သတ်ႉထမ်ႇမတြႃးၼႆႉယဝ်ႉၼႆၽွင်ႈ၊ ပဵၼ်ၽူႈႁၼ်သတ်ႉထမ်ႇမတြႃးၼႆႉယဝ်ႉၼႆၽွင်ႈ၊ ပဵၼ်ၽူႈမီးၺၢၼ်ႇဢၼ်ပဵၼ်သေႇၶၼႆၽွင်ႈ၊ ပဵၼ်ၽူႈမီးဝိၸႃႇဢၼ်ပဵၼ်သေႇၶၼႆၽွင်ႈ၊ ပဵၼ်ၽူႈထိုင်ၸႂ်ၵႄႈထမ်းတြႃးယဝ်ႉၼႆၽွင်ႈ၊ ပဵၼ်ၽူႈမုၼ်မျၢတ်ႈမီးပိင်ႇၺႃႇ ၶိူင်ႈထႅၵ်ႇပႅတ်ႈၵိလေႇသႃႇၼႆၽွင်ႈ၊ ပဵၼ်ၽူႈၸုၵ်းယူႇပၢၵ်ႇပၵ်းတူဢမတၼႆၽွင်ႈၼၼ်ႉယဝ်ႉ။